ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၺႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ထွမ်ႇ လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ဢၼ်ႁဝ်းၶႃႈ ႁဵတ်းဝၢတ်ႈၵူဝ်းၵွႆၼႆႉ ပဵၼ်ၽြႃးဢၼ်ပၼ်တၢင်းၼိမ် ၼႂ်းႁူဝ်ၸႂ်ႁဝ်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မၢင်ၽွင်ႈမၢင်ပွၵ်ႈၶႃႈၼေႃႈ ႁဝ်းၶႃႈ ဢမ်ႇမီးတၢင်းဢၼ် ၼိမ်ၸႂ် ပျေႃႇၸႂ် ၼႂ်းႁူဝ်ၸႂ်ႁဝ်းၶႃႈ ပဵၼ်တၢင်းဢၼ်သုၵ်ႉသၵ်ႉ ပဵၼ်တၢင်းဢၼ်မႆႈၶီ မီးတၢင်းဢၼ်ၸဵပ်းၸႂ် မီးတၢင်းဢၼ်ႁႆႈႁွင်ႉပွင်ႉၶၢင်းတႄႉတႄႉ။ ၵွပ်ႈပိူဝ်ႈႁူဝ်ၸႂ်ဢမ်ႇသႃႇလႄႈ ႁဝ်းၶႃႈၸိူဝ်းၼႆႉ ပဵၼ်တၢင်းဢၼ်တုၵ်ႉၶတႄႉတႄႉၶႃႈၼေႃႈ။ ၼင်ႇႁိုဝ်ႁူဝ်ၸႂ်ႁဝ်းၶႃႈ ပေႃးတေမီးတၢင်းၼိမ် ပေႃးတေသၢၵ်ႇသႃႇၸႂ်ၼၼ်ႉ ႁဝ်းၶႃႈတေလႆႈႁဵတ်းႁိုဝ်ၶႃႈ။ မိူဝ်ႈႁဝ်းၶႃႈၽတ်းတူၺ်း ၵႃႈၼႂ်းၵျၢမ်းမၼ်း ယူႇၼႂ်းထိူၼ်ႇမၢႆ 6 ၶေႃႈ 26 ၼၼ်ႉၸိုင် ႁဝ်းၶႃႈလႆႈႁၼ် မီးဝႆႉဝႃႈ ႁႂ်ႈထႃႇဝရႃႉၽြႃး ပၼ်ၵတ်းယဵၼ်ၶျၢမ်းသႃႇ တီႈမႂ်းသေၵမ်းလူၺ်ႈ ဝႃႈၼႆၶႃႈ။ ထႃႇဝရႃႉၽြႃး ပၼ်ၵတ်းယဵၼ်ၶျၢမ်းသႃႇ ဝႃႈၼႆၶႃႈဝႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉဝႃႈ တၢင်းဢၼ်ၵတ်းယဵၼ်ၶျၢမ်းသႃႇ ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ ၽြႃးပဵၼ်ၸဝ်ႈ ပၼ်လႆႈၶႃႈ။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈသူးတွင်း လဝ်ႈယွၼ်းၵႃႈတီႈၽြႃးပဵၼ်ၸဝ်ႈ ႁႂ်ႈမၼ်းၸဝ်ႈပၼ် တၢင်းဢၼ်ၵတ်းယဵၼ်ၶျၢမ်းသႃႇ ၼႂ်းႁူဝ်ၸႂ်ႁဝ်းၶႃႈယူႇၶႃႈ။ ၵေႃႉဢၼ်မီးႁူဝ်ၸႂ်ဢၼ်ဢမ်ႇသႃႇ ႁူဝ်ၸႂ်ဢၼ်မႆႈၶီ ႁူဝ်ၸႂ်ဢၼ်ၸဵပ်းသႅပ်ႇ ႁဝ်းၶႃႈတေလႆႈသူးတွင်း ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းဢၼ် သၢၵ်ႇသႃႇ ၶျၢမ်းသႃႇ တီႈႁူဝ်ၸႂ်ႁဝ်းၶႃႈယူႇၶႃႈ။ ၵႃႈၼႂ်းၵျၢမ်းသႃႇလၢမ်ႇ မၢႆ 29 ၶေႃႈ 11 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃးပဵၼ်ၸဝ်ႈ တၵ်းပၼ် ဢၼ်တႄႇဢၼ်ၼိမ် တၢင်းလီမင်ႇၵလႃႇ တီႈၵူၼ်းမၼ်းၸဝ်ႈတင်းလၢႆဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈတၵ်းပၼ်ၶႃႈၼေႃႈ၊ မၼ်းၸဝ်ႈတၵ်းပၼ် တၢင်းဢၼ်တႄႇဢၼ်ၼိမ် တၢင်းလီမင်ႇၵလႃႇ ၵႃႈတီႈၵူၼ်းမၼ်းၸဝ်ႈ ဝႃႈၼႆၶႃႈဝႃႈ။ ႁဝ်းၶႃႈၸိူဝ်းယုမ်ႇမၢတ်ႈၽြႃး၊ ႁဝ်းၶႃႈၸိူဝ်းႁဵတ်းဝၢတ်ႈၵူဝ်းၵွႆၽြႃး၊ ႁဝ်းၶႃႈပဵၼ်ၵူၼ်းမၼ်းၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈတၵ်းပၼ် တၢင်းဢၼ်တႄႇၼိမ် တၢင်းလီမင်ႇၵလႃႇ ၼႂ်းၸူဝ်ႈတႃႇၸၢတ်ႈႁဝ်း ၵူႈၵေႃႉၵူႈၵူၼ်းယူႇၶႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႈတိ ဢေႇသႃႇယႃႉ မၢႆ 26 ၶေႃႈ 12 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈႁဝ်းတၵ်းပၼ် တၢင်းဢၼ်ၼိမ်ဢၼ်လီ တီႈၶႃႈၸဝ်ႈႁဝ်းၶဝ် တီႈၶႃႈဢေႃႈ ဝႃႈၼႆၶႃႈ။ တၢင်းဢၼ်ၼိမ်ဢၼ်လီၼၼ်ႉၸိုင် လုၵ်ႉၵႃႈတီႈၽြႃးပဵၼ်ၸဝ်ႈမႃးၶႃႈ။ မၼ်းၸဝ်ႈပၼ်ၸင်ႇလႆႈၶႃႈ ပီႈၼွင်ႉၶဝ်ဢိူၺ်း။ ဢဝ်ငိုၼ်းၶမ်းသိုဝ်ႉဢဝ် ဢမ်ႇလႆႈၶႃႈၼေႃႈ၊ ႁဝ်းၶႃႈလူဝ်ႇႁူႉ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈထၢင်ႇဝႃႈ ဢူဝ်း ပေႃးမီးငိုၼ်းမီးၶမ်း ပေႃးဝႃႈႁဝ်းၶႃႈပဵၼ်သထေးသၸွႆႇလူင် ဝႃႈၼႆ ႁဝ်းၶႃႈတေမီးတၢင်းၼိမ် ႁဝ်းၶႃႈတေမီးတၢင်းပျေႃႇ ၼႂ်းႁူဝ်ၸႂ် ဝႃႈၼႆၶႃႈ။ ၵူၺ်းၵႃႈ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ငိုၼ်းၶမ်းၶွင်ၶူဝ်း တၢင်းၵိၼ်တၢင်းၼုင်ႈ လေႃးၵီႇလေႃးၵႃႉၼႆႉ ဢမ်ႇပၼ်လႆႈ ဢမ်ႇပၼ်လႆႈ တၢင်းၼိမ်တၢင်းပျေႃႇ ၵတ်းယဵၼ်ၶျၢမ်းသႃႇ ၼႂ်းႁူဝ်ၸႂ်ႁဝ်းၶႃႈၶႃႈ။ ႁဝ်းၶႃႈယၢမ်ႈႁၼ် မၢင်ၵေႃႉပဵၼ်သထေးလူင် ဢူဝ်း မီးငိုၼ်းၼမ်တႄႉတႄႉ မီးၶွင်ၶူဝ်းဢုၵ်ႉၸႃႇပိတ်ႉၸီးၼမ်တႄႉတႄႉ။ ၵူၺ်းၵႃႈ ၼႂ်းၸူဝ်ႈတႃႇဢသၢၵ်ႈၶဝ် ၼႂ်းႁူဝ်ၸႂ်ၶဝ် ဢမ်ႇမီးတၢင်းၼိမ် ဢမ်ႇမီးတၢင်းမူၼ်ႈတၢင်းပျေႃႇ ဝႃႈၼႆၵေႃႈ လႆႈႁၼ်ၼမ်တႄႉတႄႉ။ ၵူၼ်းသထေးလူင် မၼ်းလၢတ်ႈဝႃႈ ငိုၼ်းၶမ်း ၶွင်ၶူဝ်း လေႃးၵီႇလေႃးၵႃႉၼႆႉ ဢမ်ႇႁဵတ်းႁႂ်ႈႁူဝ်ၸႂ်ၵဝ် ၸူမ်းသိူဝ်းမူၼ်ႈပျေႃႇလႆႈ။ ပဵၼ်ၽြႃးၸဝ်ႈယေႇသုၵူၺ်း ပၼ်လႆႈတၢင်းၸူမ်းသိူဝ်းမူၼ်ႈပျေႃႇ ၼႂ်းႁူဝ်ၸႂ်ၵဝ်ဢေႃႈ ဝႃႈၼႆၶႃႈဝႃႈ။ ၵူၼ်းၽၢၼ် မေႃၽီၵူၼ်းယွၼ်း ၼႆၵေႃႈလၢတ်ႈဝႃႈ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈ ၶၢၼ်ၼႃႇ တုၵ်ႉၶၼႃႇ ၵွပ်ႈပိူဝ်ႈဝႃႈ ဢမ်ႇမီးငိုၼ်းမိူၼ်ပိူၼ်ႈ ၶူဝ်းၼုင်ႈတၢင်းမႆႈၼႆၵေႃႈ ဢမ်ႇမီးမိူၼ်ပိူၼ်ႈ လႆႈယူႇတုၵ်ႉၶၶၢၼ်ၸႂ်သေတႃႉၵေႃႈ ၵဝ်မီးတၢင်းၼိမ် ၵဝ်မီးတၢင်းဢၼ်သိူဝ်းၸႂ်သၢၵ်ႇသႃႇ ၼႂ်းႁူဝ်ၸႂ်ၵဝ် ၵွပ်ႈပိူဝ်ႈၽြႃးၸဝ်ႈယေႇသု ပၼ်တၢင်းဢၼ်ၼိမ် တၢင်းဢၼ်သၢၵ်ႇသႃႇ ၼႂ်းႁူဝ်ၸႂ်ၵဝ်ဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ၵူၼ်းၽၢၼ် ၵူၼ်းမီး ၼင်ႇႁိုဝ်တေလႆႈတၢင်းၼိမ် တၢင်းဢၼ်သိူဝ်းၸႂ်သၢၵ်ႇသႃႇ ၼႂ်းႁူဝ်ၸႂ်ႁဝ်းၶႃႈၼၼ်ႉ တေလႆႈဢိင်ပိုင်ႈဢႃးၵူဝ်း ယုမ်ႇမၢတ်ႈ သူးတွင်း ယွၼ်းၵႃႈတီႈၽြႃးၸဝ်ႈယေႇသုၵူၺ်း။ ငိုၼ်းၶမ်းၶွင်ၶူဝ်း ၸေးၸိမ်ႇလေႃးၵီႇလေႃးၵႃႉ ဢမ်ႇပၼ်လႆႈ တၢင်းဢၼ်ၼိမ်ၸႂ် ၼႂ်းႁူဝ်ၸႂ် တၢင်းယၢၵ်ႈတၢင်းၽၢၼ်ၼႆၵေႃႈ ဢမ်ႇပၼ်လႆႈတၢင်းဢၼ်ၼိမ်ၸႂ်။ ၽြႃးၸဝ်ႈယေႇသုၵူၺ်း ပၼ်တၢင်းၼိမ်ၸႂ် ၼႂ်းႁူဝ်ၸႂ်ႁဝ်းၶႃႈယူႇၶႃႈ။ ၵႃႈၼႂ်းၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 57 ၶေႃႈ 21 ၼၼ်ႉ မီးဝႆႉဝႃႈ ႁႂ်ႈတၢင်းၼိမ် မီးတီႈၵေႃႉဢၼ်ၵႆ ဢိၵ်ႇတင်းၵေႃႉဢၼ်ၸမ်ၼၼ်ႉ သေၵမ်းလူၺ်ႈ။ ၵဝ်တၵ်းႁႂ်ႈတၢင်းၶႆႈတၢင်းပဵၼ်မၼ်းႁၢႆဢေႃႈ ဝႃႈၼႆ။ ထႃႇဝရႃႉၽြႃး မီးဢမိင်ႉဢေႃႈ။ ပီႈၼွင်ႉၶဝ်ဢိူၺ်း၊ လွင်ႈတၢင်းဢၼ်ႁဵတ်းႁႂ်ႈႁဝ်းၶႃႈ မီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူၺ်းဢမ်ႇၵႃး လွင်ႈတၢင်းဢၼ်ႁဵတ်းႁႂ်ႈ တၢင်းၶႆႈတၢင်းပဵၼ်ႁဝ်းၶႃႈ ႁၢႆၶႅၼ်းၵေႃႈ ပဵၼ်ၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼႆ ၵေႃႉဢၼ်ယုမ်ႇမၢတ်ႈဢိင်ပိုင်ႈၽြႃး လႆႈၶၢမ်ႇတၢင်းၽြႃးပဵၼ်ၸဝ်ႈၸွႆႈထႅမ် ႁဵတ်းႁႂ်ႈတၢင်းၶႆႈတၢင်းပဵၼ် ႁၢႆၶႅၼ်းသၢၵ်ႈသႃႇ ယူႇလီၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈလႆႈတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ တၢင်းဢၼ်မုင်ႈမွင်း ၼႂ်းႁူဝ်ၸႂ်ႁဝ်းၶႃႈယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 14 ၶေႃႈ 33 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ဢမ်ႇပွင်ဢမ်ႇႁဵတ်း တၢင်းဢၼ်ဢူၼ်ႈဢဵၼ်ႁူၼ်ႉမေႃး၊ မၼ်းၸဝ်ႈပွင်ႁဵတ်း တၢင်းဢၼ်ၼိမ်လႄႈ ယူႇထုၵ်ႇထုၵ်ႇၵၼ်ဢေႃႈ ဝႃႈၼႆၶႃႈ။ ၵႃႈတႄႉၶႃႈ တၢင်းဢၼ်ဢူၼ်ႈဢဵၼ်မေႃးမႄးၽိတ်းၵၼ် ၸိူဝ်းၼၼ်ႉ ဢမ်ႇၸႂ်ႈၽြႃးပဵၼ်ၸဝ်ႈႁဵတ်း။ ၽြႃးပဵၼ်ၸဝ်ႈႁဵတ်း ႁႂ်ႈလႆႈထုၵ်ႇမေႃၵၼ်၊ ႁႂ်ႈလႆႈႁၵ်ႉပႅင်းၵၼ်၊ ႁႂ်ႈလႆႈယူႇ မီးတၢင်းၼိမ် ထုၵ်ႇထုၵ်ႇမေႃမေႃၵၼ်ၵူၺ်းၶႃႈ။ ၽြႃးပဵၼ်ၸဝ်ႈပဵၼ်တၢင်းႁၵ်ႉမႅတ်ႉတႃႇ၊ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉၵူၼ်း။ မၼ်းၸဝ်ႈဝႃႈ ၵူၼ်းၼင်ႇၵၼ်ၼႆၵေႃႈ တေလႆႈႁၵ်ႉၵၼ်၊ တေလႆႈယူႇထုၵ်ႇထုၵ်ႇမေႃမေႃၵၼ်၊ တေလႆႈဢီးလူၵၼ်၊ ၸွႆႈထႅမ်မႃႉၸႃႉၵၼ်၊ တေဢမ်ႇလႆႈၸင်းၵၼ်၊ တေဢမ်ႇလႆႈပႄႉၵိၼ်ၵၼ်၊ တေဢမ်ႇလႆႈႁဵတ်းတၢင်းဢၼ်ဢူၼ်ႈဢဵၼ်ႁူၼ်ႉမေႃး ဝႃႈၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ၼင်ႇႁိုဝ်ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈ ပေႃးတေပဵၼ်ဝၢၼ်ႈမိူင်းဢၼ်သႃႇယႃႇ လီပျေႃႇ ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင်ၼၼ်ႉၸိုင် ႁဝ်းၶႃႈတေလႆႈသူးတွင်း လဝ်ႈယွၼ်းၵႃႈတီႈ ၽြႃးၸဝ်ႈယေႇသုယူႇၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ထိၵ်ႉသႃႇလေႃးၼိၵ်ႈ ၽိုၼ်ပထမ မၢႆ 5 ၶေႃႈ 23 ၼၼ်ႉၵေႃႈ မီးဝႆႉဝႃႈ ႁႂ်ႈၽြႃးပဵၼ်ၸဝ်ႈ ၸဝ်ႈတၢင်းၼိမ်ၼၼ်ႉ ႁႂ်ႈသူတင်းသဵင်ႈတင်းမူတ်း မူတ်းၸၢင်ႇသေၵမ်းလူၺ်ႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ ပဵၼ်ၸဝ်ႈတၢင်းၼိမ် ဝႃႈၼႆၶႃႈဝႃႈ။ ၽြႃးပဵၼ်ၸဝ်ႈ မၼ်းၸဝ်ႈပဵၼ်ၸဝ်ႈတၢင်းၼိမ်လႄႈ ပၼ်လႆႈတၢင်းၼိမ် ၼႂ်းႁူဝ်ၸႂ်သူၸဝ်ႈႁဝ်းၶႃႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းဢၼႃႇၵတိ ဢေႇသႃႇယႃႉ မၢႆ 9 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ ဢႃႇၼႃႇၸၵ်ႉ တၢင်းဢၼ်ဢုပ်ႉပိူင်ႇ တၵ်းမီးၵႃႈၼိူဝ်ႁူဝ်မႃႇမၼ်းလႄႈ ၼႃႇမၸိုဝ်ႈသဵင်မၼ်း တၵ်းလႆႈၶၢမ်ႇတၢင်းဢၼ်ႁွင်ႉႁဵၵ်ႈၸိုဝ်ႈဝႃႈ လီဢၢမ်း ၵေႃႉဢၼ်ႁူမ်ႈတိူင်ႇပၢင်ႇ ၽြႃးပဵၼ်ၸဝ်ႈဢၼ်တၼ်းၶူဝ်းယႂ်ႇ ပေႃႈထႃႇဝရႃႉ ၸဝ်ႈတၢင်းၼိမ်ဢေႃႈ ဝႃႈၼႆၶႃႈ။ ပေႃႈထႃႇဝရႃႉ ၸဝ်ႈတၢင်းၼိမ် ပဵၼ်ၸဝ်ႈယေႇသုၶႃႈယဝ်ႉ။ ၸဝ်ႈယေႇသုပဵၼ်ၽြႃးၸဝ်ႈတၢင်းၼိမ်။ ပေႃးႁဝ်းၶႃႈပဵၼ်တပႄးၸဝ်ႈယေႇသု ပဵၼ်လုၵ်ႈလၢင်းမၼ်းၸဝ်ႈၼႆ ႁဝ်းၶႃႈတေလႆႈတၢင်းၼိမ် ၵႃႈတီႈမၼ်းၸဝ်ႈယူႇၶႃႈ။ ၵႃႈၼႂ်းၵျၢမ်းၶၢဝ်ႇငၢဝ်းတၢင်းသိူဝ်းပျေႃႇ လုၵႃႇ မၢႆ 2 ၶေႃႈ 14 ၼၼ်ႉ မီးဝႆႉဝႃႈ ႁႂ်ႈတၢင်းၼိမ် မီးၵႃႈတီႈၵူၼ်းၸိူဝ်းဢၼ်မၼ်းၸဝ်ႈထုၵ်ႇၸႂ် ၸိၵ်းၸႂ်တင်းလၢႆၼၼ်ႉသေၵမ်းလူၺ်ႈ ဝႃႈၼႆၶႃႈ။ တၢင်းၼိမ်ၽြႃးပဵၼ်ၸဝ်ႈ တေမီးၵႃႈၼိူဝ်သူၸဝ်ႈႁဝ်းၶႃႈ ၶဝ်ၸိူဝ်းဢၼ်ထုၵ်ႇၸႂ် ၸိၵ်းၸႂ်မၼ်းၸဝ်ႈတင်းလၢႆၸိူဝ်းၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈ ထွမ်ႇဢဝ်ႁဵတ်းၸွမ်း ၵမ်ၵျၢင်ႉ ၸိူဝ်ႉၼင်ႇတြႃးၽြႃးၸဝ်ႈယေႇသု ဝႃႈၼႆၸိုင် မၼ်းၸဝ်ႈတေႁၵ်ႉႁဝ်းၶႃႈလႄႈ ႁဝ်းၶႃႈၼႆႉၵေႃႈ တေလႆႈပဵၼ်ၵေႃႉဢၼ်ထုၵ်ႇၸႂ် မႅၼ်ႈၸႂ် ဢလူဝ်ႇတေႃႇမၼ်းၸဝ်ႈလႄႈ တေလႆႈတၢင်းၼိမ် ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈယူႇၶႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႈ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 1 ၶေႃႈ 3 တေႃႇ 4 ၼၼ်ႉၵေႃႈ မီးဝႆႉဝႃႈ ႁႂ်ႈသုၵျေးၸူး ဢိၵ်ႇတင်းတၢင်းၼိမ် ဢၼ်ပဵၼ်မႃးၵႃႈတီႈ ၽြႃးပေႃႈၸဝ်ႈ ဢိၵ်ႇတင်းၸဝ်ႈႁဝ်း ၸဝ်ႈယေႇသုၶရိၸ်ႈ ၸဝ်ႈဢၼ်ဢဝ်တူဝ်ၸဝ်ႈၵဝ်ႇဢၢပ်ႈပၼ် ၵွပ်ႈပိူဝ်ႈဢပျတ်ႈႁဝ်း ႁႂ်ႈလႆႈၶျွတ်ႈဢဝ်ႁဝ်း ၵႃႈၼႂ်းပိတ်ႉၸုပၢၼ်ႇ ၽဝဢၼ်ႁၢႆႉမိူၵ်ႈ မႅၼ်ႈၼင်ႇဢလူဝ်ႇပေႃႈၽြႃးပဵၼ်ၸဝ်ႈၼၼ်ႉ မီးၼိူဝ်သူသေၵမ်းလူၺ်ႈ ဝႃႈၼႆၶႃႈဢေႃႈ။ ႁႂ်ႈသုၵျေးၸူး ဢိၵ်ႇတင်းတၢင်းၼိမ် ၽြႃးပဵၼ်ၸဝ်ႈ မီးၵႃႈၼိူဝ်သူသေၵမ်း ဝႃႈၼႆ ပဵၼ်တၢင်းဢၼ်သူးတွင်း လဝ်ႈယွၼ်းၵႃႈတီႈၽြႃးပဵၼ်ၸဝ်ႈၶႃႈယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈသူးတွင်း ႁႂ်ႈတၢင်းၼိမ် သုၵျေးၸူး မင်ႇၵလႃႇမၼ်းၸဝ်ႈ မီးၵႃႈၼိူဝ်ပီႈၼွင်ႉတႆးႁဝ်းၶဝ်လႄႈ ႁႂ်ႈလႆႈမီးတၢင်းဢၼ်ၵတ်းယဵၼ်ၶျၢမ်းသႃႇ မီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈတၢင်းပျေႃႇ ၼႂ်းႁူဝ်ၸႂ်ႁဝ်းၶႃႈသေၵမ်း။ တႄႇၼႂ်းၵျၢမ်းၶၢဝ်ႇငၢဝ်း တၢင်းသိူဝ်းပျေႃႇ လုၵႃႇ မၢႆ 24 ၶေႃႈ 36 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈပေႃႇမႃးၸုၵ်းယူႇၵႃႈၼႂ်းၶိုင်ႈၵၢင်ၶဝ်သေလႄႈ လၢတ်ႈဝႃႈ ႁႂ်ႈတၢင်းၼိမ် မီးတီႈသူသေၵမ်းလူၺ်ႈ ဝႃႈၼႆၶႃႈဢေႃႈ။ မိူဝ်ႈတပႄးၸဝ်ႈၸိူဝ်းၼၼ်ႉ ၶဝ်ၸူႉၵၼ်တုမ်ၵၼ်ယူႇ ၶဝ်သူးတွင်းယူႇၼၼ်ႉၸိုင် ၽြႃးၸဝ်ႈယေႇသု ၽုတ်းပေႃႇမႃး ၵႃႈၼႂ်းၵႄႈၵၢင်ၶဝ်။ ၶဝ်ႁၼ်ၸဝ်ႈယေႇသုလႄႈ ပဵၼ်တၢင်းၵူဝ်ႁႄတႄႉတႄႉၶႃႈ။ ၸႂ်ၶဝ်ဢမ်ႇတႄႇဢမ်ႇၼိမ်ၶႃႈယဝ်ႉ။ မိူဝ်ႈၶဵင်ႇၼၼ်ႉ ၸဝ်ႈယေႇသုဝႃႈ ႁႂ်ႈတၢင်းၼိမ် မီးတီႈသူသေၵမ်းလူၺ်ႈ ဝႃႈၼႆ။ ၽြႃးၸဝ်ႈယေႇသု ပၼ်တၢင်းၼိမ် ၼႂ်းႁူဝ်ၸႂ်ၶဝ်ၵမ်းလဵဝ်ယူႇၶႃႈ။ ႁဝ်းၶႃႈလူဝ်ႇၽြႃးၸဝ်ႈယေႇသု ပၼ်တၢင်းၼိမ် ၼႂ်းႁူဝ်ၸႂ်ႁဝ်းၶႃႈယူႇယဝ်ႉ။ မိူဝ်ႈႁဝ်းၶႃႈတိုၼ်ႇ ႁဝ်းၶႃႈၵူဝ် ႁဝ်းၶႃႈလူဝ်ႇသူးတွင်းႁႂ်ႈမၼ်းၸဝ်ႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ တႄႇၼိမ်ယူႇၶႃႈဢေႃႈ။ မိူဝ်ႈႁူဝ်ၸႂ်ႁဝ်းၶႃႈ သုၵ်ႉသၵ်ႉ ၸဵပ်းသႅပ်ႇ ၸႂ်လူႉ ႁဝ်းၶႃႈလူဝ်ႇသူးတွင်းႁႂ်ႈမၼ်းၸဝ်ႈ ပၼ်တၢင်းၼိမ် ၼႂ်းႁူဝ်ၸႂ်ႁဝ်းၶႃႈယူႇဢေႃႈ။ ႁႂ်ႈၸဝ်ႈတၢင်းၼိမ်ၼၼ်ႉ ပၼ်တၢင်းၼိမ်တီႈသူ ၼႂ်းလွင်ႈတၢင်းၵူႈၸိူဝ်ႉၵူႈပိူင် တႃႇတေဢမ်ႇထၢတ်ႇသေၵမ်းလူၺ်ႈ ဝႃႈၼႆ မီးဝႆႉၵႃႈၼႂ်းၵျၢမ်း ထိၵ်ႉသႃႇလေႃးၼိၵ်ႈ ၽိုၼ်တုတိယ မၢႆ 3 ၶေႃႈ 16 ၼၼ်ႉယူႇၶႃႈ။ ၵႃႈတီႈၵျၢမ်းသႃႇလၢမ်ႇ မၢႆ 29 ၶေႃႈ 11 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃး တၵ်းဢဝ်ပၼ် ဢၼ်တႄႇဢၼ်ၼိမ် ပၼ်တၢင်းၼိမ်မင်ႇၵလႃႇ တီႈၵူၼ်းမၼ်းၸဝ်ႈတင်းလၢႆဢေႃႈ ဝႃႈၼႆၶႃႈ။ ထႃႇဝရႃႉၽြႃး တၵ်းပၼ် တၢင်းလီမင်ႇၵလႃႇ ဢၼ်တႄႇဢၼ်ၼိမ် ၵႃႈတီႈၵူၼ်းမၼ်းၸဝ်ႈတင်းလၢႆ ဝႃႈၼႆယူႇၶႃႈယဝ်ႉ။ ၼႆႉပဵၼ် ၵႂၢမ်းၵတိသၸ်ႉၸႃႇ ၽြႃးပဵၼ်ၸဝ်ႈယူႇၶႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႉတိ ႁၵ်ႉၵေႇ မၢႆ 2 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ ၵႃႈတီႈၼႆႉၵေႃႈ ၵဝ်တၵ်းပၼ်တၢင်းၼိမ်ဢၼ်လီ ဝႃႈၼင်ႇၼႆဢေႃႈ။ ၵႃႈတီႈၵျၢမ်းၶၢဝ်ႇငၢဝ်း တၢင်းသိူဝ်းပျေႃႇ မၢတ်ႈထႄႇ မၢႆ 5 ၶေႃႈ 4 ၼၼ်ႉ မီးဝႆႉဝႃႈ ၶဝ်ၸိူဝ်းဢၼ်ႁူဝ်ၸႂ်ဢမ်ႇသႃႇလႄႈ မႆႈၸႂ်ၶီၸႂ်ၼၼ်ႉ မီးမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ ၶဝ်ၸိူဝ်းၼၼ်ႉ တၵ်းႁွတ်ႈထိုင်တၢင်းဢၼ်သၢၵ်ႈသႃႇဢေႃႈ ဝႃႈၼႆၶႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ဢမ်ႇသႃႇ မႆႈၸႂ်ၶီၸႂ်ၼၼ်ႉ တၵ်းလႆႈႁွတ်ႈထိုင် တၢင်းဢၼ်သၢၵ်ႈသႃႇ ၵွပ်ႈပိူဝ်ႈၵျေးၸူးမဵတ်ႉတႃႇ ၽြႃးၸဝ်ႈယေႇသုယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ႁူဝ်ၸႂ်ႁဝ်းၶႃႈ မီးဝႆႉၸိူင်ႉႁိုဝ်၊ ၸွင်ႇႁူဝ်ၸႂ်ႁဝ်းၶႃႈ ဢမ်ႇတႄႇဢမ်ႇၼိမ်၊ ၸွင်ႇႁူဝ်ၸႂ်ႁဝ်းၶႃႈ မီးတၢင်းၸဵပ်းတၢင်းသႅပ်ႇ တၢင်းမႆႈတၢင်းၶီ၊ ၸွင်ႇႁူဝ်ၸႂ်ႁဝ်းၶႃႈ ပဵၼ်ႁူဝ်ၸႂ်ဢၼ်လပ်းသိင်ႇယူႇၶႃႈႁိုဝ်။ ဝၼ်းမိူဝ်ႈၼႆႉ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈ ၽြႃးၸဝ်ႈယေႇသုသေၵမ်း၊ သူးတွင်းလဝ်ႈယွၼ်းၵႃႈတီႈမၼ်းၸဝ်ႈသေၵမ်း။ ႁူဝ်ၸႂ်ဢၼ်လပ်းသိင်ႇ ဢၼ်တဵမ်ဝႆႉတင်းတၢင်းႁၢႆႉတၢင်းမိူၵ်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉ တေပဵၼ်ႁူဝ်ၸႂ်ဢၼ်လႅင်း။ ၽြႃးၸဝ်ႈယေႇသု တေပၼ်ဢၼ်လႅင်းၼႂ်းႁူဝ်ၸႂ် ႁႂ်ႈပဵၼ်ႁူဝ်ၸႂ်ဢၼ်မူတ်းၸၢင်ႇၶၢဝ်သႂ်ယူႇၶႃႈယဝ်ႉ။ ႁူဝ်ၸႂ်ဢၼ်မီးတၢင်းမႆႈတၢင်းၶီ တၢင်းၵူဝ်တၢင်းႁႄ တၢင်းၸဵပ်းတၢင်းသႅပ်ႇၼၼ်ႉၵေႃႈ မၼ်းၸဝ်ႈတေႁဵတ်းႁႂ်ႈႁၢႆၶႅၼ်း၊ မၼ်းၸဝ်ႈတေပၼ်ႁူဝ်ၸႂ်ဢၼ်တႄႇၼိမ် ႁူဝ်ၸႂ်ဢၼ်သၢၵ်ႈသႃႇ ႁူဝ်ၸႂ်ဢၼ်မူၼ်ႈပျေႃႇယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇ ႁႂ်ႈပီႈၼွင်ႉတႆးႁဝ်းၶဝ်ၵူႈၵေႃႉ မီးႁူဝ်ၸႂ်ဢၼ်ၸူမ်းသိူဝ်းမူၼ်ႈပျေႃႇ တႄႇၼိမ် တႃႇတေဢမ်ႇထၢတ်ႇသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။